မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 7 5 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်ၶၢဝ်ႇဝႃႉ UWSA ႁႅၼ်းသိုၵ်း တႃႇတေဢွၵ်ႇပၢင်သၢင်းလႄႈ ၶၢမ်ႈၶူင်းမႃးၽၢႆႇတူၵ်း ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵႂႃႇတၢင်းလႂ် ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈၽၢၵ်ႇၽၢင်ႉထိုင် မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ဢၼ်ပဵၼ်တႆးၸႅတ်ႈလႄႈ ၸုမ်း RCSS ဢၼ်ပဵၼ်တႆး ပေႃႈမႄႈပီႈၼွင်ႉၵူၼ်းမိူင်း ပႂ်ႉမုင်ႈမွင်းပၼ်ႁႅင်း ၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေပဵၼ်လွင်ႈတၢင်းဢၼ်တီႈ သိုၵ်းဝႃႉ UWSA သိုၵ်းဝႃႉ UWSA မိူဝ်ႈၼႂ်းဝၼ်းထီႉ 3 5 လိူၼ် ပီ 2026 ၼၼ်ႉ သိုၵ်းဝႃႉ UWSA လုၵ်ႉတီႈပၢင်သၢင်း ႁႅၼ်းၵႃးသိုၵ်းလူင် တႃႇ 10 လမ်း ၶၢမ်ႈၶူင်းမႃး တႃႇတေၶၢမ်ႈမႃးၽၢႆႇတူၵ်းၶူင်း ၵူၺ်းၵႃႈ တေၵႂႃႇတၢင်းလႃႈသဵဝ်ႈႁိုဝ် ဢမ်ႇၼၼ် တေၵႂႃႇတၢင်းဝၢၼ်ႈႁႆးႁိုဝ်ၼႆ ဢၼ်ၼၼ်ႉပႆႇႁူႉ။ သင်ဝႃႈ ဢၼ်ႁူႉႁူႉတႄႉ တေထိုင်တၢင်ႉယၢၼ်းၵွၼ်ႇ။ ပေႃးထိုင်တၢင်ႉယၢၼ်းယဝ်ႉ တေလူင်းၵႂႃႇတၢင်းဝၢၼ်ႈႁႆးႁိုဝ် ဢမ်ႇၼၼ် တေလူင်းမႃးမိူင်းတႆးပွတ်းၸၢၼ်း ဢမ်ႇၼၼ် တေသိုပ်ႇထူဝ်းသိုၵ်းၶဝ်ႈမႃးပၵ်းဝႆႉ ၼႂ်းၵႄႈၵၢင်မိူင်းတႆးပွတ်းၸၢၼ်းႁိုဝ်ၼႆၼၼ်ႉ ဢမ်ႇမီးၽႂ်လၢမ်းၶၢတ်ႈလႆႈ။ ၵွပ်ႈပိူဝ်ႈၼၼ်လႄႈ ၵေႃႉဢၼ်တေဢဝ်ႁူမ်ႇလူမ်ႈပၼ်ပွတ်းၼၼ်ႉ တေပဵၼ်သိုၵ်းမၢၼ်ႈလႄႈ ၸုမ်းသိုၵ်းၶူဝ်းၶဵဝ် ၸႃႉဢၼ်ပဵၼ်လုၵ်ႈၼွင်ႉတပႄးၸမ်ၸႂ်ၸေႃးမိူင်းၼၼ်ႉ ၵမ်းသိုဝ်ႈၼႆ။ ဢၼ်ၼႆႉၵေႃႈ ၽၢၵ်ႇထိုင် RCSS ဢၼ်ပဵၼ်သိုၵ်းပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ပိုင်ႈဢိင်ၸႂ်ယႂ်ႇလႄႈ ၸုမ်းလဵဝ် ဢၼ်ၶၢမ်ႇတိုၵ်းၶၢမ်ႇတၢႆယူႇႁင်းၵူၺ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင် ၵွပ်ႈပိူဝ်ႈဝႃႈ ၼွင်တႃႉ မႆႈၸႂ်လႄႈ ဢွၵ်ႇမႃးပၼ်ၶၢဝ်ႇၸိူင်ႉၼႆ။ ၶႅၼ်းၼေႃႈၶႃႈၼေႃႈ။ ၵွပ်ႈပိူဝ်ႈ ၼွင်တႃႉ မႆႈၸႂ် ပုၼ်ႈတႃႇ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ၽူႈႁၢပ်ႇထၢမ်းၵၢၼ်ၸိူဝ်ႉၸၢတ်ႈႁဝ်းၶဝ် ၼင်ႇႁိုဝ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်လႆႈၵမ်ႉထႅမ်ပၼ်ႁႅင်းသူၸဝ်ႈၼၼ်ႉၼႆ တေဢမ်ႇလႆႈတူၵ်းသုမ်းၼၼ်ႉ ႁဝ်းၶႃႈလႆႈငိၼ်းၶၢဝ်ႇသင် ဝွင်းဝွင်းဝႅင်းဝႅင်းၼႆၵေႃႈ တိုၼ်းတေၵဵပ်းဢွၵ်ႇမႃးတၢင်ႇၶၢဝ်ႇပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵူႈၸၢဝ်းၶိူဝ်း ႁႂ်ႈပေႃးလႆႈထွမ်ႇငိၼ်းၵၼ်ၵႂႃႇၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ဢၼ်ပဵၼ်ၸၢဝ်းၶိူဝ်း ဢၼ်ၶႂ်ႈၶိုၼ်းယဵပ်ႇႁူဝ်တႆးၼၼ်ႉ ၼင်ႇႁိုဝ်မၼ်းတေလႆႈပဵၼ် ဢုပ်ႉပိူင်ႇၼႂ်းမိူင်းတႆး ပေႃးၼႆၸိုင် တႃႇတေႁဵတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ၶႃႈႁဝ်းၸၢႆးဝၼ်း တေလၢတ်ႈၼႄလွင်ႈတၢင်း ဢၼ်ၽႅၼ်ၵၢၼ်သိုၵ်းဝႃႉ UWSA ၼၼ်ႉ ၵမ်းဢိတ်းဢိတ်း ၼႆၶႃႈၼေႃႈ။ ၽႅၼ်ၵၢၼ်ဝႃႉ UWSA ဢၼ်ဢဝ်လဝ်းပၢၼ်းၶႄႇသေ မႃးပၵ်းသဝ်း ပေႃးၸွတ်ႇတူဝ်ႈမိူင်းတႆးၵႂႃႇၼၼ်ႉ ၽႂ်ပဵၼ်ၵေႃႉဢဝ်ႁူမ်ႇလူမ်ႈၼႆ ပဵၼ်ၸုမ်းၶူဝ်း ယွၼ်းၼွမ်းၶႃႈ ပဵၼ်ၸုမ်းဝႃႉ UWSA ယူႇပႃႈၼိူဝ်ၸီႉသင်ႇ ႁႂ်ႈသိုၵ်းၶူဝ်းၶဵဝ် ပဵၼ်ၵေႃႉဢဝ်ႁူမ်ႇလူမ်ႈၼၼ်ႉ ၵမ်းသိုဝ်ႈ ၼႆၶႃႈၼေႃႈ။ ၵွပ်ႈဝႃႈ ပိူင်ပဵၼ်ၸိူဝ်းၼႆႉ ၵွပ်ႈပိူဝ်ႈ ပိူင်ပဵၼ်ၸိူဝ်းၼႆႉ ဢၼ်ဢမ်ႇၶႂ်ႈႁႂ်ႈမိူင်းတႆးၵတ်းယဵၼ်ၼၼ်ႉ တေမီးလၢႆၸုမ်းၶႃႈ ၼႂ်းမိူင်းတႆး။ ဢၼ်ဢမ်ႇၶႂ်ႈႁႂ်ႈမိူင်းတႆးၵတ်းယဵၼ်ၼၼ်ႉ မီးလၢႆၸုမ်းၶႃႈ ၼႂ်းမိူင်းတႆးၼႆႉ။ ပီႈၼွင်ႉၶဝ် ၸွင်ႇတေႁူႉၶႃႈႁိုဝ် ဢမ်ႇၼၼ်ၵေႃႈ ႁူႉဢွၼ်တၢင်းၶႃႈႁဝ်းမႃး ႁူႉဢွၼ်တၢင်းၶႃႈႁဝ်းၸၢႆးဝၼ်းယဝ်ႉႁိုဝ်ၼႆၵေႃႈ ဢမ်ႇႁူႉၶႃႈၼေႃႈ။ ပေႃးမႃးလၢတ်ႈၶၢဝ်ႇၵေႃႈ ႁိၼ်ၽင်ႇဢႃႈၶႃႈၼႃႈ ႁၢဝ်တိၵ်းတိၵ်းၶႃႈ။ ၼိုင်ႈ ၽႅၼ်ၵၢၼ်ဝႃႉ မၢၼ်ႈ လႄႈ သိုၵ်းၵူဝ်းၵၢင်ႉ ၼႃႈ၊ သိုၵ်းၵူဝ်းၵၢင်ႉ ဝႃႉ မၢၼ်ႈ ၽႅၼ်ၵၢၼ်ၸိူဝ်းၼႆႉၼႆႉ ပဵၼ်ၽႅၼ်ၵၢၼ်တႃႇတေတိုၵ်းႁုပ်ႈသိမ်းဢဝ်ၼႂ်းမိူင်း ဢၼ်ပဵၼ်မိူင်းတႆးႁဝ်းၶႃႈလႄႈ ၵူၼ်းၵူႈၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်။ မိူၼ်ၸိူင်ႉၼင်ႇၸုမ်း PDF သမ်ႉ သိုၵ်းမၢၼ်ႈၶဝ်ပွႆႇၵႂႃႇၼႂ်းၸုမ်းလုၵ်ႉၽိုၼ်ႉ ဢၼ်ၵိုတ်းတိုၵ်း NCA မိူၼ်ၸိူင်ႉၼင်ႇ ယၢင်း ၶျၢင်း မွၼ်း ၶဝ်ၸိူဝ်းၼႆႉ ႁႂ်ႈမႃးႁူမ်ႈႁွမ်းၸွမ်းၸုမ်းသိုၵ်းၵူၼ်းမိူင်းႁိုဝ် ဢမ်ႇၼၼ် လူင်ပွင်ၸိုင်ႈ NUG ၼၼ်ႉ မၢၼ်ႈမၼ်းဝၢင်းၽႅၼ်ဝႆႉသွင်တၢင်း။ ၵူၺ်းၵႃႈ ဢၼ်တီႈမၼ်းဝၢင်းၽႅၼ်ဝႆႉသွင်တၢင်း ဢၼ်ဢမ်ႇၶဝ်ႈၼႆႉ မီးၸုမ်းသိုၵ်းတႆးၵူၺ်း။ ၼႂ်းၸုမ်းသိုၵ်းတႆးၼႆႉ သမ်ႉပဵၼ်ၽႂ်လၢႆလၢႆလႃႇ။ SSPP ၵေႃႈဢမ်ႇႁၼ်မီးၶႃႈ၊ ၸုမ်း RCSS ၵေႃႈဢမ်ႇႁၼ်မီးၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ ဢၼ်တီႈလူင်ပွင်ၸိုင်ႈ NUG ၶွတ်ႇၽွတ်ႈၶိုၼ်ႈမႃးၼႆႉ မီးၵူႈၸၢဝ်းၶိူဝ်းၶႃႈ။ ဢၼ်ဢမ်ႇမီးၼၼ်ႉ တႆးၵူၺ်း။ ၵမ်းၼႆႉ ဢၼ်ပဵၼ်ၸုမ်းၵူႈၸၢဝ်းၶိူဝ်းၼၼ်ႉ သမ်ႉပဵၼ်ၽႂ်လႃႇၼႆ လူင်ပွင်ၸိုင်ႈ NUG ၼႆႉ မၼ်းသမ်ႉပဵၼ်မၢၼ်ႈၵူၺ်းၼႃႇ။ ပေႃးလၢတ်ႈသိုဝ်ႈသိုဝ်ႈ ႁဵတ်းသင်လႄႈ မၼ်းပဵၼ်မၢၼ်ႈ မၼ်းပဵၼ်မၢၼ်ႈႁေ မၼ်းဢမ်ႇၶႂ်ႈပွႆႇၽႃႈ ၼႂ်းမိူင်းၵူႈမိူင်းမိူင်း ဢၼ်မၼ်းလႆႈပႄႉမႃးဢုပ်ႉပိူင်ႇဝႆႉ ပီယၢဝ်းၶၢဝ်းႁိုင်ၼၼ်ႉၼႃႇ ၶၢဝ်းတၢင်း 70 ပီပၢႆ ၸမ် 100 ပီယဝ်ႉၶႃႈၼႆႉ။ ဢမ်ႇမီးမိူင်းလႂ် ဢၼ်ယူႇပႃႈတႂ်ႈသိုၵ်းမၢၼ်ႈ ဢၼ်သိုၵ်းမၢၼ်ႈ ပူႇၶျုၵ်ႈဢွင်ႇသၢၼ်း လွၵ်ႇလႅၼ်ၵူႈၸၢဝ်းၶိူဝ်း ၵူႈမိူင်းမိူင်းသေ လွၵ်ႇလႅၼ်ဝႃႈ ပေႃးထိုင် 10 ပီ ႁႂ်ႈၽၢတ်ႇဢွၵ်ႇၵၼ်မၼ်း။ ပူႇၶျုၵ်ႈဢွင်ႇသၢၼ်း ဢဝ်ဢသၢၵ်ႈလႅၵ်ႈဢဝ်မိူင်းႁူမ်ႈတုမ် ဢၼ်တီႈပဵၼ်မိူင်းႁူမ်ႈတုမ်ၸွမ်ပွမ်ၼၼ်ႉ ၼင်ႇႁိုဝ်မၢၼ်ႈတေလႆႈၶိုၼ်ႈမႃးပဵၼ်ယႂ်ႇၼၼ်ႉၼႆ ပူႇၶျုၵ်ႈဢွင်ႇသၢၼ်းၵေႃႉလဵဝ် လႅၵ်ႈဢဝ်ဢႃႇၼႃႇသိုၵ်းမၢၼ်ႈတင်းမူတ်း လႄႈ ၸၢဝ်းၶိူဝ်းမၢၼ်ႈပဵၼ်ယႂ်ႇတင်းမူတ်း။ ဢၼ်ၼႆႉပဵၼ်ႁိုဝ်ၶႃႈ။ ၵမ်းၼႆႉ ၽႅၼ်ၵၢၼ်ဢၼ်တီႈပိူၼ်ႈႁဵတ်းယူႇၼႆႉသမ်ႉ ၼႂ်းမိူင်းတႆးၼႆႉ ပိူၼ်ႈသမ်ႉလဵင်ႉဝႆႉၽႂ်လႃႇၼႆ ပိူၼ်ႈလဵင်ႉဝႆႉၸုမ်းသိုၵ်းဝႃႉ ၸုမ်းသိုၵ်းၵူဝ်းၵၢင်ႉ။ ၸုမ်းသိုၵ်းလွႆၼႆႉ ပိူၼ်ႈတေၸႂ်ႉထွႆႁႃႉ ပိူၼ်ႈတေၸႂ်ႉတၢႆႁႃႉၼႆၵေႃႈ ၵႃႈလႆႈတၢႆၵူၺ်း။ တႃႇတေဢွင်ႇပေႉ ဢမ်ႇမီးၶႃႈ သိုၵ်းလွႆ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ဝၢင်းဝႆႉၼႂ်းမိူင်းတႆးၼႆႉ SSPP ၵေႃႈ ဢမ်ႇမီးၵႃႈၶၼ်ဢဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၼိုင်ႈ ၵွပ်ႈပိူဝ်ႈသင်လႄႈ ၶူဝ်းၶဵဝ် ဢမ်ႇမီးၵႃႈၶၼ်တႃႇမၢၼ်ႈယဝ်ႉလႃႇ။ ၼိုင်ႈ ႁႅင်းသိုၵ်းဢမ်ႇၼမ်။ သွင် ဢမ်ႇပေႉတူဝ်တႃႇတေၶတ်းၶႂၢင် ၸုမ်းသိုၵ်းဢၼ်မၢၼ်ႈၸင်း ၼႃႇ။ သၢမ် ၵမ်းၼႆႉ ၸိုဝ်ႈသဵင်လႆႈၼဝ်ႈၵႂႃႇၸွမ်း ယွၼ်ႉၸုမ်းၵျႃႇၽႅၼ်ႉလႄႈ ယႃႈမဝ်းၵမ်။ ဢၼ်ၼႆႉပဵၼ်ၽႂ်ဢဝ်မွပ်ႈဢၢပ်ႈပၼ် ၼႂ်းၸုမ်းၶူဝ်းၶဵဝ်ႁဝ်းၶႃႈလႃႇၼႆ ပဵၼ်ဝႃႉ UWSA။ ၵမ်းၼႆႉ ဢၼ်မၢၼ်ႈဝႆႉၸႂ်လႄႈ ပႅင်း ႁွမ်ႁွမ်ပႅင်းပႅင်းယူႇ ၼႂ်းဝၼ်းမိူဝ်ႈၼႆႉ မီးယူႇသွင်ၸုမ်းၶႃႈ ၼႂ်းမိူင်းတႆး ဝႃႉ လႄႈ သိုၵ်းၵူဝ်းၵၢင်ႉ ၼႃႇ။ ဢၼ်ၼႆႉ ပဵၼ်လုၵ်ႈၼွင်ႉတပႄးၸမ်ၸႂ် ၶဝ်သၢမ်တူဝ်ၼႆႉ တိုၼ်းပဵၼ်တူဝ်လဵဝ်ၵၼ်ၵူၺ်း။ ဝႃႉၵေႃႈ ယူႇၼႂ်းလူင်ပွင်ၸိုင်ႈ NUG၊ သိုၵ်းၵူဝ်းၵၢင်ႉၵေႃႈ ယူႇၼႂ်းလူင်ပွင်ၸိုင်ႈ NUG။ ၵမ်းလိုၼ်းသုတ်းမႃး ၸိူင်ႉႁိုဝ်ၶႃႈလႃႇ၊ မၢၼ်ႈၵေႃႈပဵၼ်မၢၼ်ႈ မိၼ်းဢွင်ႇလၢႆႇလႄႈ မၢၼ်ႈလူင်ပွင်ၸိုင်ႈ NUG မႃးမႅင်ႇၵၼ်ႁဵတ်းၼႃႈတီႈၽႂ်မၼ်းၼၼ်ႉၶႃႈၼႃႇ။ မႃးမႅင်ႇၵၼ်ႁဵတ်းၼႃႈတီႈၽႂ်မၼ်း။ ၼႃႈတီႈၽႂ်မၼ်း ဢၼ်ဝႃႈၼႆႉ ၼႂ်းဢၼ်တီႈသူယူႇၼၼ်ႉ တေလႆႈႁဵတ်းပၢင်တိုၵ်းတိၵ်းတိၵ်း ၼႃႇ။ တေလႆႈႁဵတ်းပၢင်တိုၵ်း တေလႆႈၵေႃႇပၢင်တိုၵ်းတိၵ်းတိၵ်း။ သူယၢမ်ႈႁၼ်ယူႇၶႃႈၼႄႇ၊ ၸုမ်းသိုၵ်း PDF တၢႆပဵၼ်ၵေႃပဵၼ်ၵွင်လႄႈ သိုၵ်းမၢၼ်ႈတၢႆပဵၼ်ၵေႃပဵၼ်ၵွင် ယၢမ်ႈႁၼ်ယူႇၶႃႈ။ ဢမ်ႇမီးၶႃႈ။ ၵမ်းၼႆႉ ပေႃးသူၶႂ်ႈႁၼ်ၼႆ ၸုမ်းသိုၵ်းၸၢဝ်းၶိူဝ်း မိူၼ်ၸိူင်ႉၼင်ႇ ပီႈၼွင်ႉယၢင်းၼၼ်ႉ တၢႆၵႃႈႁိုဝ်ၼႆ ႁဝ်းလႆႈႁၼ်ယူႇၸႂ်ႈၶႃႈ။ မိူၼ်ၸိူင်ႉၼင်ႇ သိုၵ်းလွႆလႄႈ RCSS တိုၵ်းၵၼ် မိူဝ်ႈပၢၼ်ပူၼ်ႉမႃးၼၼ်ႉၵေႃႈ တၢႆၵေႃႈႁၼ်ယူႇၸႂ်ႈၶႃႈ။ ၼႂ်းပၢင်တိုၵ်းမိူင်းတႆးပွတ်းႁွင်ႇ ပၢင်တိုၵ်း 1027 ၼႆႉ ပိူၼ်ႈႁဵတ်းႁႂ်ႈမၼ်းသုၵ်ႉဝႆႉၶႃႈ။ မၼ်းၸႂ်ႈဝႃႈ ပၢင်တိုၵ်းဢၼ်ဢဝ်ဝဵင်းၼၼ်ႉဝဵင်းၼႆႉ ႁႂ်ႈမၼ်းလႆႈ ႁႂ်ႈတႃႇတေဢမ်ႇထွႆၶိုၼ်းဝၼ်း မၼ်းၸႂ်ႈၶႃႈ။ ၽႅၼ်ၵၢၼ်ဢၼ်ၼႆႉ ပိူၼ်ႈၶႂ်ႈႁႂ်ႈႁႅင်းသိုၵ်းယၶႅင်ႇၼၼ်ႉ ၶဝ်ႈမႃးတိုၵ်းၸွႆႈ ႁႂ်ႈသိုၵ်းမၢၼ်ႈတႃႇတေလႆႈဢုပ်ႉပိူင်ႇ မေႃႇၼမ်ႉမၼ်း ႁိုဝ် မေႃႇထၢတ်ႈသီႇ တႆးတီႈမိူင်းယၶႅင်ႇၼၼ်ႉၵူၺ်း။ ၵမ်းလိုၼ်းသုတ်းမႃး ပၢင်တိုၵ်း 1027 ၼႆႉ ယဵၼ်ၵႂႃႇႁႂ်ႈ ၵမ်းၼႆႉ တၢင်းမိူင်းယၶႅင်ႇၵေႃႈ သိုၵ်းမၢၼ်ႈဢမ်ႇပေႃးၶဝ်ႈၵႂႃႇတႄႉတႄႉ ၵွပ်ႈပိူဝ်ႈဝႃႈ မၼ်းလႆႈတေႃႇၼမ်ႉမၼ်းမဵၼ် ၶဝ်ႈထိုင်မိူင်းၶႄႇၼၼ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မိူင်းတႆးၼႆႉ မၼ်းၶႂ်ႈႁႂ်ႈမၼ်းသုၵ်ႉၸိူင်ႉႁိုဝ်လႃႇၼႆ ၵွပ်ႈပိူဝ်ႈဝႃႈ မၼ်းတေၽင်တေႃႇၵႅတ်ႉၼႆႉ ၽင်တေႃႇၵႅတ်ႉ ႁိုဝ် ၼမ်ႉမၼ်း ထၢတ်ႈသီႇၼၼ်ႉၶႃႈ။ ၵမ်းၼႆႉ မၼ်းႁဵတ်းပၢင်တိုၵ်း 1027 ၼၼ်ႉ ပေႃးတေဝႃႈတႄႉတႄႉၼႆ သိုၵ်းမၢၼ်ႈၼႆႉ ဢမ်ႇတၢႆၼမ်ၶႃႈ။ သိုၵ်းဝႃႉၵေႃႈဢမ်ႇတၢႆ၊ သိုၵ်းၵူဝ်းၵၢင်ႉၵေႃႈဢမ်ႇတၢႆၼမ်ၶႃႈ၊ သိုၵ်းလွႆၵေႃႈဢမ်ႇတၢႆၼမ်၊ သိုၵ်းယၶႅင်ႇဢမ်ႇတၢႆၼမ်။ ႁဵတ်းသင်လႄႈ သမ်ႉပဵၼ်ပၢင်တိုၵ်း 1027 တီႈၼၼ်ႈဝႃႈ တေပဵၼ်ၸိူင်ႉၼႆ။ သိုၵ်းၵူဝ်းၵၢင်ႉၺွပ်းလႆႈၼိုင်ႈ သိုၵ်းလွႆၽဵဝ်ႈလႆႈသိမ်းလႆႈၶူဝ်း ၸုမ်းသိုၵ်းမၢၼ်ႈ ၵႃႈၼၼ်ႉၵႃႈၼႆႉၼႆႉ ဢဝ်တၢင်ႇၶၢဝ်ႇလူင်းၼႄ ၵူၼ်းတင်းၼမ်တႄႉ။ ၵမ်းလိုၼ်းသုတ်းမႃးၸိူင်ႉႁိုဝ်ၶႃႈ။ ၵမ်းလိုၼ်းသုတ်းမႃးၸိူင်ႉႁိုဝ် ၶွင်မၢၼ်ႈၵေႃႈ ၶိုၼ်းဢၢပ်ႈပၼ်မၢၼ်ႈ။ ၼႃႈတီႈဢၼ်ႁဝ်းတိုၵ်းလႆႈၸိူဝ်းၼႆႉ ႁဝ်းၵေႃႈႁဵတ်းၵႅင်ႈယူႇၵႂႃႇ ႁႂ်ႈၸူဝ်ႈၵႅပ်ႉ။ ၵွပ်ႈပိူဝ်ႈၽႅၼ်ၵၢၼ်ၶႄႇ မၼ်းတေဢွင်ႇႁႃႉဢမ်ႇဢွင်ႇၼႆ ယူႇဝႆႉၸူဝ်ႈၵႅပ်ႉႁေ ၵမ်းၼႆႉ ၶိုၼ်းဢဝ်မိူင်းၶႄႇပဵၼ်တူဝ်ၵၢင်ႁေ ၶိုၼ်းမႃးဢုပ်ႇၵၼ်ဝႃႈ တေလႆႈထွႆပၼ်တီႈၼႆႈတီႈၼႆႈၼႆ ၽႅၼ်ၵၢၼ်ပိူၼ်ႈပေႃးပၵ်းဝႆႉယဝ်ႉ။ ပၢင်တိုၵ်းဢၼ်ၼႆႉ သိုၵ်းဝႃႉဢမ်ႇယုင်ႈၵဵဝ်ႇၸွမ်းၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈ ႁဵတ်းသင်လႄႈ မိူင်းတႆးပွတ်းႁွင်ႇ သိုၵ်းဝႃႉလႆႈၽိူမ်ႉ ၵႂႃႇထႅင်ႈသွင်ၸႄႈဝဵင်းၼၼ်ႉ ၽႅၼ်ၵၢၼ်ဢၼ်ၼႆႉ ပိူၼ်ႈဝၢင်းဝႆႉလီၼႃႇယဝ်ႉၶႃႈ။ ၵူၺ်းၵႃႈ ဢၼ်ပိူၼ်ႈဝၢင်းဝႆႉလီၼႆႉ ၵမ်းၼႆႉ ပိူၼ်ႈတေဢမ်ႇပၼ်သိုၵ်းတႆးၸုမ်းၶူဝ်းၶဵဝ်ၼႆႉ ၶဝ်ႈၵႂႃႇၶႃႈ ပွတ်းတွၼ်ႈၼႆႉၼႃႇ။ လႃႈသဵဝ်ႈ သႅၼ်ဝီၼႆႉ ပိူၼ်ႈပၼ်သိုၵ်းၶူဝ်းၶဵဝ်တူင်ႉၼိုင်ဢႃႈ။ ၵွပ်ႈပိူဝ်ႈသင်လႄႈ ပၢၼ်ၼၼ်ႉ SSPP ဢမ်ႇပွင်ႇၸႂ် သမ်ႉၵႂႃႇထႅမ်ႁႅင်းပၼ်သိုၵ်းလွႆထႅင်ႈ သမ်ႉၵႂႃႇႁွင်ႉဢဝ်ၸုမ်းသိုၵ်းဝႃႉမႃးပဵၼ်ယႂ်ႇႁေ ဢဝ်ႁဵတ်းလုၵ်ႈၸုမ်း FPNCC ၸဵတ်းၸုမ်းၵႂႃႇၼႃႇ။ သမ်ႉဢဝ်လုၵ်ႈၸုမ်း FPNCC ၸဵတ်းၸုမ်းၼၼ်ႉၵႂႃႇ။ ၵမ်းၼႆႉ SSPP ၼၼ်ႉ ပိူၼ်ႈႁူႉၼမ်ႉငိူဝ်ႈၶဝ်ယဝ်ႉလႄႈ တႃႇတေႁႂ်ႈၶဝ်ပဵၼ်ယႂ်ႇလႄႈ ဢုပ်ႉပိူင်ႇၼႂ်းၼႃႈတီႈၼၼ်ႉ လွတ်ႈလွတ်ႈလႅဝ်းလႅဝ်း ဢမ်ႇမီးၶႃႈ။ ပဵၼ်ၸိူင်ႉၼႆၶႃႈဢေႃႈ။ ဝႃႉ UWSA ဢၼ်မီးၽႅၼ်ၵၢၼ်တႃႇ ဢၼ်ၶဝ်ႈမႃးၵမ်းၼႆႉၼႆႉ တေမီးၽႅၼ်ၵၢၼ်သင် ၵဝ်ၶႃႈလၢမ်းၶၢတ်ႈတႄႉ ဢၼ်ဢဝ်ႁႅင်းသိုၵ်းသေ ထူဝ်းၵူၼ်းၸုမ်းၵျႃးၽႅၼ်ႉ ၶဝ်ႈၼႃႈတီႈ RCSS။ ပေႃးဝႃႈၸုမ်းၼႃႈတီႈ RCSS ၼႆႉမီး ၸုမ်းၵျႃးၽႅၼ်ႉ ပေႃးၼႆၸိုင် သိုၵ်းမၢၼ်ႈၵေႃႈတေၶဝ်ႈ သိုၵ်းၶႄႇၵေႃႈတေၶဝ်ႈ တေဢဝ်လွင်ႈၼႆႉသေ ၶဝ်ႈတဝ်ၼႂ်းၼႃႈတီႈ RCSS ၵုမ်းၵမ်။ ပေႃး RCSS ဢူၼ်ႈဢွၼ်ႇ ပေႃးၼႆၸိုင် ပွတ်းၸၢၼ်းၵေႃႈတေယူႇဢမ်ႇလႆႈၶႃႈၼႃႇ။ တေယူႇဢမ်ႇလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ၸိူဝ်းၼႆႉၼၼ်ႉ မၼ်းပဵၼ်ၽႅၼ်ၵၢၼ်တႃႇတေလႆႈႁဵတ်းလွင်ႈတၢင်းဢၼ်ထုၵ်ႇႁႃႉ ဢမ်ႇထုၵ်ႇ၊ လွင်ႈတၢင်းႁဵတ်းဢၼ်ၼၼ်ႉႁႃႉ ဢမ်ႇၸႂ်ႈႁႃႉၼႆ ၶိုၼ်းဝူၼ်ႉတူၺ်းၶႃႈလႄႈ။ ၽႅၼ်ၵၢၼ်ဢၼ်ၼႆႉ ပေႃးဝႃႈပိူၼ်ႈဢွၵ်ႇၸိုဝ်ႈဢွၵ်ႇၶၢဝ်ႇယဝ်ႉ တီႈၼႆႈတီႈၼႆႈ ပဵၼ်ၼႃႈတီႈၽႂ် ဢုပ်ႉပိူင်ႇၵုမ်းၵမ်လႃႇၼႆ RCSS တိုၵ်ႉဝႆႉသတိမဝ်မၢင်ယူႇ ပေႃးၼႆၸိုင် တေလႆႈတူၵ်းသုမ်းၶႃႈၼႃႇ တေလႆႈတူၵ်းသုမ်း။ ၵွပ်ႈပိူဝ်ႈသင်လႄႈ ၶေႃႈဢၢင်ႈပိူၼ်ႈတေမီးဝႃႈ တီႈၼႆႈမီးၸုမ်းၵျႃးၽႅၼ်ႉဢိူဝ်ႈ ႁဝ်းတေလႆႈဢဝ်ႁႅင်းသိုၵ်းၶဝ်ႈၵႂႃႇၵူတ်ႇထတ်းဢိူဝ်ႈ တႃႇတီႉၺွပ်းပိူၼ်ႈ ဢၼ်ၼႆႉၶႃႈ ဢၼ်ၼႆႉၶႃႈၼႃႇ မၼ်းပဵၼ်ၸိူင်ႉၼႆ။ ပေႃးဝႃႈပီႈၼွင်ႉၶဝ်ဢမ်ႇႁူႉၼႆ ၸွမ်းၶတ်းတူၺ်းငဝ်းလၢႆး ဢၼ်ပိူင်ပဵၼ်ယူႇယၢမ်းလဵဝ်ၼႆႉၶႃႈ။ ဢၼ်ပၢင်တိုၵ်းၼႂ်းမိူင်းတႆးပွတ်းၸၢၼ်း တေဢမ်ႇပဵၼ်ႁႃႉၼႆ မၼ်းယုမ်ႇယမ်လႆႈတဵမ်ႁူဝ်ပၢၵ်ႇၶႃႈ။ SSPP တေဢမ်ႇဢွၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉ ၶဝ်ႈမႃးတိုၵ်း RCSS ၶိုၼ်းၼႃႇၼႆ ဢမ်ႇယုမ်ႇလႆႈႁူဝ်ပၢၵ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ဢၼ်ၼႆႉ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်လူင် ပုၼ်ႈတႃႇၸိူဝ်ႉၸၢတ်ႈ။ ၵူၺ်းၵႃႈ ဢၼ်ၶႃႈႁဝ်းယၢမ်ႈလၢတ်ႈဝႃႈ လုၵ်ႈမေးၵူၼ်းလူင်ၼႂ်းၸုမ်းဝၢၼ်ႈႁႆး ယူႇၼႂ်းၼႃႈတီႈဝႃႉၵုမ်းၵမ် ပိူၼ်ႈၵမ်ႁူဝ်ၽူဝ်ၶဝ်ဢမ်ႇလႆႈ ပိူၼ်ႈၵမ်ႁူဝ်လုၵ်ႈလၢင်းၼၢင်းမေးၶဝ်လႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သိုၵ်းၶူဝ်းၶဵဝ်ၼႆႉ တိုၼ်းတေလႆႈႁဵတ်းၸွမ်းၶေႃႈၸီႉသင်ႇဝႃႉ တဵမ်ႁူဝ်ပၢၵ်ႇၶႃႈ။ ဢၼ်တီႈဝၢၼ်ႈႁႆး ဢၼ်ဢမ်ႇၶႂ်ႈယူႇပႃႈတႂ်ႈသိုၵ်းဝႃႉၵေႃႈ ဢွၼ်ၵၼ်ငိူင်ႉဝႄႈၶႃႈ ၼႂ်းဝၼ်းမိူဝ်ႈၼႆႉ သိုၵ်းၶူဝ်းၶဵဝ်။ ၵူၺ်းၵႃႈ ဢၼ်ငိူင်ႉဝႄႈၼၼ်ႉ ၸႂ်ႈဝႃႈ ၶဝ်ႈမႃးႁူမ်ႈႁွမ်းၸွမ်း RCSS ၸႂ်ႈၶႃႈ။ ၶဝ်ႈမႃးႁဵတ်းၵၢၼ်ဝၢၼ်ႈၵၢၼ်မိူင်း တႃႇတေၸွႆႈထႅမ်ၵူၼ်းမိူင်း ၸႂ်ႈၶႃႈ။ ဢွၼ်ဢဝ်လုၵ်ႈၼၢင်းၼၢင်းမေး မႃးၶၢတ်ႈႁွင်ႈ ၶၢတ်ႈႁိူၼ်းယူႇၸွမ်းတႃႈၶီႈလဵၵ်းၼႆႉ မီးပေႃးတဵမ်သဵင်ႈၶႃႈ တေႃႈလဵဝ်။ ၵူၺ်းၵႃႈ လွၵ်းလၢႆးၵႃႉပၢႆးမၢၵ်ႈမီးၼၼ်ႉတႄႉ တိုၵ်ႉႁူမ်ႈဝႃႉသေႁဵတ်းယူႇၶႃႈ။ ပဵၼ်ၸိူင်ႉႁိုဝ် ၽႅၼ်ၵၢၼ်ၸိူဝ်းၼႆႉၼၼ်ႉ မၼ်းပဵၼ်ၽႅၼ်ၵၢၼ်ဢၼ်တမ်းပိူင် ဢၼ်မီးပိူင်ဢုပ်ႉပိူင်ႇတမ်းဝၢင်းဝႆႉ။ ပဵၼ်ဝႃႉၵေႃႈ မီးၽႅၼ်ဢုပ်ႉပိူင်ႇတမ်းဝၢင်းပၼ်ႁေ ႁဵတ်းၸွမ်းၶေႃႈၸီႉသင်ႇဝႃႉ။ ၵမ်းလိုၼ်းသုတ်းမႃး ဝႃႉတေဢဝ်တၢင်းၽိတ်း လွင်ႈၵႃႉယႃႈလႄႈ ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၼႆႉ ၼဵၵ်းပၼ်ႁူဝ် SSPP ပေႃးဢမ်ႇၸၢင်ႈယုၵ်ႉလႆႈၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ၊ ပေႃးဢမ်ႇၸၢင်ႈယုၵ်ႉလႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးသူၸဝ်ႈဢမ်ႇယုမ်ႇၼႆ ၶိုၼ်းၵႂႃႇထတ်းတူၺ်းၶႃႈ။ ဢၼ်ဝႃႉလူင်းမႃးၵမ်းၼႆႉ တေမီးၽႅၼ်ၵၢၼ်ဢီႈသင်သေလွင်ႈလွင်ႈၼႆ ပီႈၼွင်ႉၶဝ်ပႂ်ႉထွမ်ႇၶႃႈ။ တေၵႂႃႇပွၵ်ႈတၢင်းလႂ် တေၵႂႃႇပေႃႇတၢင်းလႂ်။ ၼႂ်းၵႃးလူင် 10 လမ်းၼႆႉ တဵမ်ၵူႈလမ်းၶႃႈၼႃႇ။ ၼိုင်ႈလမ်းၼၼ်ႉ ႁဝ်းဝႆႉ 30 ၵေႃႉၵူၺ်းၵွၼ်ႇၼႃႇ။ ပေႃး 10 လမ်းၵေႃႈ ၵႃႈ 300 ၵေႃႉၶႃႈ။ ၵွင်ႈၸေႈမိုဝ်းၶႃႈ။ ပေႃးမႃးဝၢၼ်ႈႁႆးယဝ်ႉ တေၵႂႃႇတၢင်းလႂ် ၵေးသီးႁႃႉ ဢမ်ႇၼၼ် မိူင်းယႆႁႃႉ ၶိုၼ်ႈမိူဝ်းၵႂႃႇလႃႈသဵဝ်ႈႁႃႉ ဢမ်ႇၼၼ် လူင်းမႃးၵေးသီး မိူင်းၼွင် ၶူဝ်လမ်ႁႃႉ ဢမ်ႇၼၼ် လၢႆးၶႃႈႁႃႉ မိူင်းၵိုင်ႁႃႉ ဢၼ်ၼႆႉၶႃႈ။ သဵၼ်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်သဵၼ်ႈတၢင်းဢၼ်လူဝ်ႇလႆႈသတိၶႃႈ။ သင်ဝႃႈ RCSS လႆႈထိုင်ႁွတ်ႈပွတ်းဢွၼ်ႇတွၼ်ႈၼႆႉ ပေႃးၼႆၸိုင် တူၺ်းငဝ်းလၢႆးဢမ်ႇလီ တူၺ်းငဝ်းလၢႆးဢမ်ႇၶႅမ်ႉလႅပ်ႈ ပေႃးၼႆၸိုင် တၢၼ်ႇလီတတ်းၵေႃႈတတ်း တၢၼ်ႇလီပိုတ်ႇၵေႃႈပိုတ်ႇ တၢၼ်ႇလီၽတ်ႉၵေႃႈၽတ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းယူႇၼႂ်းပိုၼ်ႉတီႈ ႁဝ်းပႂ်ႉႁပ်ႉဢဝ်မဵဝ်းလဵဝ်ၼၼ်ႉ ႁဝ်းတိုၼ်းတေတူၵ်းသုမ်း။ မိူဝ်ႈႁဝ်းယူႇၼႂ်းပိုၼ်ႉတီႈ ပိူၼ်ႈတေလုၵ်ႉၶဝ်ႈမႃးၼၼ်ႉ ႁဝ်းလူဝ်ႇလႆႈလုၵ်ႉဢွၼ်တၢင်းပိူၼ်ႈၶႃႈ။ ၼင်ႇႁိုဝ်ႁဝ်းတေဢွင်ႇပေႉ။ တွၼ်ႈသွၼ်မိူင်းတႆးပွတ်းႁွင်ႇၼၼ်ႉ ၵူၼ်းမိူင်းႁႅင်းၸႂ်တူၵ်းၵႂႃႇ ၼမ်တႄႉတႄႉဝႃႈၶႃႈ။ ၼႂ်းမိူင်းတႆးပွတ်းႁွင်ႇၼၼ်ႉ ႁူဝ်ပၢၵ်ႇၼႆႉၼႃႇၶႃႈၼႃႇ ႁႅင်းၸႂ်ၵူၼ်းမိူင်း မွပ်ႈဢၢပ်ႈပၼ် RCSS တဵမ်ႁူဝ်ပၢၵ်ႇၶႃႈ မိူဝ်ႈမိူင်းတႆးပွတ်းႁွင်ႇ။ ၵမ်းလိုၼ်းသုတ်းမႃး RCSS ထွႆ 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 ထွႆၼႆႉ ႁႅင်းၸႂ်ၵူၼ်းမိူင်း ဢၼ်လႆႈၵမ်ႉထႅမ်ပၼ်ႁႅင်းလႄႈ ပဵၼ်ႁႅင်းၸႂ်ပၼ်ၶဝ်ၼၼ်ႉ ၵိုတ်း 5% ၵူၺ်းၶႃႈၼႃႇ။ ဢၼ်ဝႃႈ တိုဝ်ႉတၢင်း ဢၼ်ၸဝ်ႈႁူဝ်ပဝ်ႈၶႃႈလၢတ်ႈဝႃႈ တိုဝ်ႉတၢင်းမၼ်းဢမ်ႇပၼ် ဢၼ်ဝႃႈၼၼ်ႉ ႁဝ်းတေပႂ်ႉၼႂ်းၼႃႈတီႈႁဝ်း ဢုပ်ႉပိူင်ႇၵုမ်းၵမ်ႁေ ပႂ်ႉႁပ်ႉမိုဝ်းပိူၼ်ႈၼၼ်ႉ ၸၢင်ႈတူၵ်းသုမ်းလႆႈ။ ၵူၺ်းၵႃႈ ၽႅၼ်ၵၢၼ်သိုၵ်းတႄႉ ၶႃႈႁဝ်းဢမ်ႇႁူႉ ၸဝ်ႈႁဝ်းၵတ်ႉၶႅၼ်ႇႁိုဝ် ဢမ်ႇၵတ်ႉၶႅၼ်ႇ။ ၵူၺ်းၵႃႈ ဢၼ်ၶဝ်လႆႈႁၼ်ပူၼ်ႉမႃးတႄႉ ပၢႆးဝူၼ်ႉၵၢၼ်တိုၵ်းၸဝ်ႈၵတ်ႉတႄႉတႄႉဝႃႈ ယုၵ်ႉယွင်ႈဢဝ်ပုင်ႇမုၼ်။ ၵူၺ်းၵႃႈ ဢၼ်တေယႃႇႁႂ်ႈမၼ်းသုမ်း မိူၼ်ၸိူင်ႉၼင်ႇ ၶုၼ်သၢၵ်ႈ ၵမ်းလိုၼ်းသုတ်းမႃး လႆႈၶျႃႉဝၢင်းၵွင်ႈပၼ်ပိူၼ်ႈၼၼ်ႉ ၶႃႈႁဝ်းဢမ်ႇၶႂ်ႈႁၼ်။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၼၼ်ႉ ၵူႈၸုမ်းၸုမ်းၼၼ်ႉ ပိူၼ်ႈပၵ်းတႃပႂ်ႉတူၺ်းၸဝ်ႈႁဝ်းလၢႆလၢႆၶႃႈ။ ၸဝ်ႈယွတ်ႈသိုၵ်းၶႃႈၼႃႇ ၸုမ်း RCSS ၵမ်းၼႆႉ ဢၼ်ပဵၼ်ႁူဝ်ၼႃႈမုၵ်ႉၸုမ်း ဢၼ်တႃႇတေၵပ်းသၢၼ်လွင်ႈ လူင်းလၢႆးမိုဝ်းၶိုၼ်းတိုၵ်း NCA ၵေႃႈ ၵိုတ်းၸဝ်ႈႁဝ်း ပဵၼ်ႁူဝ်ပဝ်ႈလူင်မၼ်း။ ၸွမ်းငဝ်းလၢႆးဢၼ်ၼႆႉ ဢဝ်လၢႆးလႂ်တိုၵ်းၵေႃႈ ဢမ်ႇပႆႇဢွင်ႇပေႉ၊ ဢဝ်လၢႆးလႂ်သႂ်ႇၶဝ်ႈၵႂႃႇၵေႃႈ ဢမ်ႇပႆႇဢွင်ႇပေႉ။ ဢၼ်မၢၵ်ႇတူဝ်သုတ်းထၢႆႉ မၢၵ်ႇတူဝ်ၵမ်းလိုၼ်းသုတ်းၼႆႉ တေပဵၼ်ၸုမ်းၵျႃးၽႅၼ်ႉ ဢဝ်မႃး တေၶဝ်ႈမႃးၼႂ်းၼႃႈတီႈ RCSS ပႂ်ႉတူၺ်းၶႃႈ။ မၢၵ်ႇဢၼ်ၼႆႉ ၶႂ်ႈၵႄႈယၢပ်ႇဢိတ်း ပေႃး RCSS ဝႆႉသတိမဝ်ပၢင်လႄႈ ၵူၼ်းၼႂ်းၸုမ်း RCSS ႁဝ်းၶႃႈ မၢင်ၵေႃႉ ဢၼ်ႁၼ်ပုၼ်ႈသုၼ်ႇတူဝ် လႄႈ ၶႂ်ႈလႆႈငိုၼ်းၼၼ်ႉ ၶဝ်ႈၵႂႃႇၵဵဝ်ႇၶွင်ႈ ပေႃးၼႆၸိုင် RCSS တိုၼ်းတေဢမ်ႇမီးတီႈၸုၵ်းလႆႈ။ ယုမ်ႇႁိုဝ်ဢမ်ႇယုမ်ႇၼႆ ၶိုၼ်းပႂ်ႉတူၺ်းၵေႃႈ မၼ်းဢမ်ႇထိုင်ၶႃႈ။ ၸဵမ်မိူဝ်ႈၵဝ်ၶႃႈယၢမ်ႈလၢတ်ႈဝႃႈ ၸဝ်ႈၸေႃးမိူင်း ယိပ်းၸိၵ်းၶူဝ်းၶဵဝ် SSPP ၸဵမ်မိူဝ်ႈတေၸႃႉပၢင်တိုၵ်းတႆးတေႃႇတႆးပုၼ်ႉၼႃႇ ၼႃႇ ဢၼ်ၼႆႉၶႃႈ။ ဢၼ်ၼႆႉၵေႃႈ SSPP တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 5 ၼေႃႈ၊ ဝၼ်းထီႉ 5 5 လိူၼ် ပီ 2026 ၼၼ်ႉၶႃႈဝႃႈ။ ဢၼ်ၼႆႉၶႃႈၼေႃႈ SSPP/SSA လူင်းႁူပ်ႉထူပ်းၸွႆႈထႅမ် ပေႃႈမႄႈၵူၼ်းမိူင်း ၸိူဝ်းဢၼ်ထူပ်းၽေး ပၢင်တိုၵ်း 1027 ပွၵ်ႈၵမ်းသွင် ၼႂ်းၸႄႈဝဵင်းမၢႆ 24 ႁွင်ႈၵၢၼ်ၽၢႆႇတပ်ႉ ၽၢႆႇဢုပ်ႉပိူင်ႇ။ ၶႃႈႁဝ်းဢမ်ႇၵျိူၵ်ႈၵႂၢမ်းၶေႃႈၼႆႉၶႃႈ။ ဢၼ်ဝႃႈၽၢႆႇဢုပ်ႉပိူင်ႇၼႆႉၶႃႈ မႂ်းဢုပ်ႉပိူင်ႇၼၼ်ႉ တေပဵၼ်ဢုပ်ႉပိူင်ႇၽၢႆႇႁႄႉၵင်ႈႁႃႉ၊ ဢုပ်ႉပိူင်ႇတႃႇတေၶီႇၼဵၵ်းတဵၵ်းတဵင် ၵဵပ်းၵိၼ်ၶွၼ်ႇႁႃႉၼႆ ၶႃႈႁဝ်းၶႂ်ႈႁူႉၼႆၵူၺ်းၼႃႇ။ ၽၢႆႇဢုပ်ႉပိူင်ႇၼႆႉ ဢုပ်ႉပိူင်ႇသင်၊ ဢုပ်ႉပိူင်ႇၵူၼ်းမိူင်း တႃႇတေၶီႇၼဵၵ်းတဵၵ်းတဵင်လႄႈ ဢမ်ႇပၼ်ၵူၼ်းမိူင်းလၢတ်ႈၵႂၢမ်းၶႃႈႁႃႉၼႆ ၶႃႈႁဝ်းဢမ်ႇပွင်ႇၸႂ်။ ဢၼ်ၽၢႆႇၶၢဝ်ႇ SSPP ၶဝ်တႅမ်ႈတၢင်ႇဢၼ်ၼႆႉ ၶႃႈႁဝ်းဢၢၼ်ႇမိူဝ်ႈလႂ် ၶႃႈႁဝ်းတူၺ်းမိူဝ်ႈလႂ်ၵေႃႈ တိုၼ်းၵျိူၵ်ႈဢိတ်းၶႃႈၼႃႇ။ ၽၢႆႇတပ်ႉၼႆႉ တင်းပေႃးႁပ်ႉလႆႈၶႃႈ၊ ၽၢႆႇဢုပ်ႉပိူင်ႇၼႆႉ ၶႃႈႁဝ်းတိုၼ်းႁပ်ႉလႆႈဢိတ်း။ ဢုပ်ႉပိူင်ႇဢၼ်ဝႃႈၼႆႉ ၼႂ်းၼႃႈတီႈၼၼ်ႉ ဢမ်ႇပၼ်ၽႂ်မႃးၵဝ်း ပေႃႈမႄႈပီႈၼွင်ႉၵူၼ်းမိူင်းႁႃႉ၊ ဢမ်ႇၼၼ် ဢမ်ႇပၼ်ပိူၼ်ႈမႃးပေႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းႁႃႉၼႆ ဢမ်ႇၸႂ်ႈၸိူင်ႉၼၼ်ၶႃႈလႃႈ။ ၵူၺ်းၵႃႈ ၽၢႆႇဢုပ်ႉပိူင်ႇ SSPP ၼၼ်ႉ ၼိုင်ႈ ၵဵပ်းၶွၼ်ႇႁႂ်ႈလႆႈသႂ်ႇ၊ သွင် ယွၼ်းၵူၼ်းႁႂ်ႈလႆႈပၼ်၊ သၢမ် ယွၼ်းငိုၼ်းတေလႆႈသႂ်ႇပၼ် ၸွမ်းၼင်ႇပိူင်ပဵၼ်တမ်းဝၢင်းၼၼ်ႉ ၵမ်းသိုဝ်ႈၼႆ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်တမ်းဝၢင်းဢၼ်ၼႆႉၼႆႉ လီႁႃႉဢမ်ႇလီ ၸႃႉႁႃႉဢမ်ႇၸႃႉၼႆ ၶိုၼ်းၵႂႃႇၶုၵ်းထူပ်းတူၺ်း ၽဝႃႉတႆး လႆႈတူၵ်းၵိၼ်းမႃး တဵမ်မိူဝ်ႈပၢၼ်လႂ် ႁဵတ်းသင်လႄႈ တိုၵ်ႉဢွၵ်ႇမႃး ၽူဝ်ႇႁူဝ်ၼႂ်းၼႃႈလိၼ် ဢၼ်ဝႃႈ သိုၵ်းႁဝ်း သိုၵ်းႁဝ်းဢုပ်ႉပိူင်ႇ ဢၼ်ဝႃႈၼၼ်ႉ လီဢၢႆပိူၼ်ႈၼႃႇၶႃႈ။ ၵႂၢမ်းၶေႃႈၼႆႉ ပဵၼ်လႆႈပဵၼ်ႁႅင်းၶႃႈၼႃႇ ၸဝ်ႈၶဝ်။ ၽၢႆႇဢုပ်ႉပိူင်ႇ ဢုပ်ႉပိူင်ႇႁူဝ်မႄႈတိၼ်ႁႃႉ ၶႂ်ႈဝႃႈၼႆ မၢင်ၵမ်းၼႆႉၼႃႇ။ ပႃႇတီႇမႂ်ႇသုင်ၸိုင်ႈတႆး ပႃႇတီႇတူၵ်းတႅမ်ႇဝၢၼ်ႈႁႆးၼႆႉတႄႉ ၶႃႈႁဝ်းယုမ်ႇယမ်ဝႃႈ ၵူၼ်းပၼ်ႁႅင်းၼမ်ၶဝ်ၼႃႇ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ မၼ်းၸႂ်ႈၶႃႈ ပဵၼ်ဢဝ်ၵႂၢမ်းႁၢင်ႈလီမၼ်းၵူၺ်း။ တီႈတႄႉတႄႉၼႆႉ ပႃႇတီႇယူႇပႃႈတႂ်ႈတိၼ် သိုၵ်းၸၢဝ်းၶိူဝ်းၼႂ်းမိူင်းတႆးၼႆႉလႄႈ ၶႃႈႁဝ်းဝူၼ်ႉဝႃႈ တေမႅၼ်ႈၸွမ်း ငဝ်ႈၶၢမ်ႇပိုၼ်ႉ တပ်ႉသိုၵ်းသူယူႇၶႃႈၼႃႇ။ သိုၵ်းၶူဝ်းၶဵဝ် ဢၼ်ၼၼ်ႉၵေႃႈ ပဵၼ်သိုၵ်းတႆးငဝ်ႈၶႃႈ။ ၵူၺ်းၵႃႈ ပဵၼ်သိုၵ်းတႆး ဢၼ်ယၢမ်ႈမႄးလႄႈ ၶီႈၶူၺ်သေပိူၼ်ႈမူတ်းမူတ်း။ ပေႃးပိူၼ်ႈၵႂႃႇၶုတ်းၶူၺ်ၶီႈၵႂၢႆး မၼ်းသမ်ႉၵႂႃႇၶုတ်းၶူၺ်ၶီႈၼၼ်ႉၶႃႈၼႃႇၼေႃႈ၊ ၶူၺ်ၶီႈၵူၼ်းၼၼ်ႉၶႃႈၼႃႇ။ သင်ႁဵတ်းႁိုဝ် တပ်ႉသိုၵ်းၸိုင်ႈတႆး SSPP/SSA ၼႂ်းၼႃႈလိၼ်သိုၵ်း တပ်ႉငဝ်ႈသိုၵ်း 969 ၸႄႈတွၼ်ႈမၢႆ 7 ၸႄႈဝဵင်းမၢႆ 24 ထုင်ႉပုင်ႇဝူဝ်း ၵျွၵ်ႉမႄးၼၼ်ႉ လူင်းပိုၼ်ႉတီႈ ႁူပ်ႉထူပ်းပၼ်ႁႅင်း ပေႃႈမႄႈၵူၼ်းမိူင်း ၸိူဝ်းဢၼ်လႆႈၶၢမ်ႇတၢမ်ႇၽေးပၢင်တိုၵ်း မိူဝ်ႈၶၢဝ်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ၼၼ်ႉသေ ၸွႆႈထႅမ်ပၼ်ငိုၼ်း တီႈပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းဢၼ်မၢတ်ႇၸဵပ်းလူႉတၢႆ ယွၼ်ႉပၢင်တိုၵ်း 1027 ပွၵ်ႈၵမ်းသွင် ၸိူဝ်းၼၼ်ႉယူႇယဝ်ႉ။ ပိူၼ်ႈႁဵတ်းၼႆႉ သူလူဝ်ႇလႆႈၵႂႃႇဢဝ်ငိုၼ်း တီႈပိူၼ်ႈမႃးၸွႆႈၼႃႇ။ ဢမ်ႇၸႂ်ႈဝႃႈ ၵဵပ်းဢဝ်ငိုၼ်းပေႃႈမႄႈပီႈၼွင်ႉၵူၼ်းမိူင်း ပွတ်းတွၼ်ႈၼႆႉ ၵႂႃႇၸွႆႈပွတ်းတွၼ်ႈၼၼ်ႉ၊ ၵဵပ်းဢဝ်ပွတ်းတွၼ်ႈၼၼ်ႉ မႃးၸွႆႈပွတ်းတွၼ်ႈၼႆႉ ဢမ်ႇၸႂ်ႈၼႃႇ။ တေလၢတ်ႈၼႄႁေ ၽၢႆႇဢုပ်ႉပိူင်ႇ ဢၼ်ဝႃႈၼႆႉ ပိူၼ်ႈမႃးႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈႁဝ်းၶႃႈ ဢုပ်ႉပိူင်ႇၼၼ်ႉ သုမ်းၵႂႃႇၵႃႈႁိုဝ်၊ ႁဝ်းလီလႆႈၵႂႃႇ တုၵ်းယွၼ်းလႄႈ ဢထမ်ႇမ ႁႂ်ႈၶဝ်ၸၢႆႇပၼ်ၵႃႈလူႉသုမ်း ႁိူၼ်းယေး ဢုတ်ႉၸႃႇပၸ်ႉၸေးလႄႈ ဢသၢၵ်ႈသၢႆၸႂ်ၼၼ်ႉ တေလႆႈၵႂႃႇတုၵ်းယွၼ်းဢဝ်တီႈသိုၵ်းမၢၼ်ႈ ၼႂ်းသိုၵ်းၵူဝ်းၵၢင်ႉ မိူဝ်ႈပၢင်တိုၵ်းဢၼ်ၼၼ်ႉၶႃႈၼႃႇ။ ဢမ်ႇၸႂ်ႈဢဝ်ငိုၼ်း ၼႂ်းတပ်ႉသိုၵ်းတူဝ်ၸဝ်ႈၵဝ်ႇႁေမႃးၸွႆႈ။ ဢဝ်ငိုၼ်းၼႂ်းတပ်ႉသိုၵ်းတူဝ်ၸဝ်ႈၵဝ်ႇႁေမႃးၸွႆႈၼၼ်ႉၵေႃႈ မႅၼ်ႈယူႇ လီယူႇ။ ၵူၺ်းၵႃႈ ဢၼ်ဢဝ်ငိုၼ်းၼႂ်းတပ်ႉသိုၵ်းမႃးၼၼ်ႉ တပ်ႉသိုၵ်းၼၼ်ႉသမ်ႉ ႁဵတ်းသင်လႄႈ ပၢႆးမၢၵ်ႈမီးမၼ်းလႆႈမႃးလႃႇ။ မၼ်းၵေႃႈၵဵပ်းၶွၼ်ႇ တီႈတိူၵ်ႈတိူၵ်ႈမၼ်း ဢဝ်တီႈၵူၼ်းမိူင်း ဢၼ်ဢမ်ႇမီးသင် တူၵ်းၵိၼ်းယူႇယဝ်ႉလႄႈ ၶိုၼ်းဢဝ်ၵႂႃႇဢဝ်ၼႃႈၸိူင်ႉၼၼ်ၵူၺ်း။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵွၼ်ႇ တူၺ်းလီလီၶႃႈ။ ၼႂ်းပိူင်ပဵၼ် ဢၼ်သူႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽွၼ်းလီသင် ပုၼ်ႈတႃႇၵူၼ်းမိူင်း။ ဢဝ်ၼႃႈ ၼင်ႇႁိုဝ်ၵူၼ်းမိူင်းတေယုၵ်ႉယွင်ႈဝႃႈ ဢလူဝ်း သိုၵ်းၶူဝ်းၶဵဝ်ၼႆႉ လီဢၢမ်းၶဝ်ၼႃႇၼေႃႈ၊ ၼမ်ႉၸႂ်လီၼႃႇၼေႃႈ၊ ၼမ်ႉငိုဝ်ႈၼမ်ႁေ ၼမ်ႉၸႂ်ၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ မိူဝ်ႈၼႂ်းလိူၼ်မေႇ 4 ဝၼ်းၼၼ်ႉ တၢမ်တူဝ်ၽူႈၵွၼ်းတပ်ႉငဝ်ႈသိုၵ်း 969 တင်းၵေႃႇမတီႇဢုပ်ႉပိူင်ႇ ငဝ်ႈငုၼ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၼ်ႁူဝ် ႁွင်ႈၵၢၼ်ၽၢႆႇဢုပ်ႉပိူင်ႇ ၼႆႉမၼ်းၶဝ်ႈႁူဢိတ်း ၼႂ်းၸႄႈဝဵင်း ၼႂ်းၸႄႈတွၼ်ႈမၢႆ 7 ၸႄႈဝဵင်းမၢႆ 24 လူင်းပိုၼ်ႉတီႈ ၸတ်းႁဵတ်းပၢင်ႁူပ်ႉထူပ်း ပၼ်ႁႅင်းၸႂ် ပေႃႈမႄႈၵူၼ်းမိူင်း ၼႂ်းၼႃႈတီႈ ၸႄႈဝဵင်းမၢႆ 24 ၸိူဝ်းလႆႈၶၢမ်ႇတၢမ်ႇၽေးပၢင်တိုၵ်း 1027 ပွၵ်ႈၵမ်းသွင်ၼၼ်ႉလႄႈ ၸိူဝ်းဢၼ်လႆႈမၢတ်ႇၸဵပ်းလူႉတၢႆ ပၢင်တိုၵ်းၼၼ်ႉလႄႈ လႆႈၸွႆႈထႅမ်ပႃးတူဝ်ငိုၼ်း ၼိုင်ႈၵေႃႉလႂ် 550,000 ၵျၢပ်ႈ ယူႇယဝ်ႉ။ တီႈၼႂ်းပၢင်ႁူပ်ႉထူပ်းၼၼ်ႉ ၽူႈၵွၼ်းတပ်ႉငဝ်ႈသိုၵ်း ၵႅမ်ၽူႈၵွၼ်းတပ်ႉငဝ်ႈသိုၵ်း 969 ၵေႃႇမတီႇဢုပ်ႉပိူင်ႇငဝ်ႈငုၼ်း ၽူႈၸတ်းၵၢၼ်ၸႄႈတွၼ်ႈမၢႆ 7 ၽူႈၸတ်းၵၢၼ်ၸႄႈဝဵင်းမၢႆ 24 မွၵ်ႇလၢတ်ႈၶေႃႈၵႂၢမ်း သပ်းလႅင်းၼႄ တီႈပွင်ႇတပ်ႉသိုၵ်းၸိုင်ႈတႆး လႄႈ ပေႃႈမႄႈၵူၼ်းမိူင်း လွင်ႈၵၢၼ်ၽၢႆႇႁူမ်ႇလူမ်ႈ ၵၢၼ်ဢုပ်ႉပိူင်ႇ ၵၢၼ်ႁူမ်ႈမိုဝ်း။ ႁႂ်ႈပဵၼ်ၼမ်ႉၼိုင်ႈၸႂ်လဵဝ် လွင်ႈၸဵပ်းသၢင်ႈၸိုင်ႈတႆး လႄႈ ပၼ်ႁႅင်းၸႂ် ပေႃႈမႄႈၵူၼ်းမိူင်း ၸဵမ်ၸိူဝ်းၼႆႉယူႇယဝ်ႉ။ ပေႃႈမႄႈၵူၼ်းမိူင်း ၼႂ်းၼႃႈလိၼ်သိုၵ်း တပ်ႉငဝ်ႈသိုၵ်း 969 ၸႄႈတွၼ်ႈမၢႆ 7 ၸႄႈဝဵင်းမၢႆ 24 ၼႆႉ ပေႃႈမႄႈၵူၼ်းမိူင်း ဢၼ်လႆႈလူႉတၢႆ ယွၼ်ႉပၢင်တိုၵ်း 1027 မီး 41 ၵေႃႉ။ ၸဝ်ႈယႃႇႁၢၼ်း လူႉလွၼ်ႇသွင်ပႃး ဢၼ်လႆႈမၢတ်ႇၸဵပ်း လႄႈ ပဵၼ်တုၵ်ႉၶိတ်ႉတ 17 ၵေႃႉ ႁူမ်ႈတင်းသဵင်ႈ ဢၼ်လႆႈမၢတ်ႇၸဵပ်း လူႉသဵင်ႈ မီး 60 ၵေႃႉယူႇယဝ်ႉ။ မိူဝ်ႈပူၼ်ႉမႃး ၼႂ်းပီ 2024 ၼႂ်းၶၢဝ်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်ၼၼ်ႉ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA တင်းၵေႃႇမသျိၼ်ႇသိုၵ်းမၢၼ်ႈ သၢင်ႈပၢင်တိုၵ်း ပိုတ်းယိုဝ်းၵၼ်သေ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈ လႆႈထူပ်းၽေးပၢင်တိုၵ်း ထိုင်တီႈသူၼ်ႁႆႈ ႁိူၼ်းယေး တူဝ်သတ်းလဵင်ႉ ၸိူဝ်းၼႆႉ လႆႈသဵင်ႈလူႉလႅဝ် ၸွမ်းတင်းၼမ်သေ ဢမ်ႇၵႃး ၵူၼ်းမိူင်း ၸိူဝ်းၺႃးၸၢၵ်ႈမၢၵ်ႇသေ မၢတ်ႇၸဵပ်းလူႉတၢႆၸွမ်းၵေႃႈ မီးတင်းၼမ်ယူႇယဝ်ႉ။ သမ်ႉႁူႉယူႇၶႃႈၼေႃႈ။ မိူဝ်ႈၽွင်းၼၼ်ႉ မိူဝ်ႈၽွင်းပိူၼ်ႈတိုၵ်းတေႃးၵၼ်ယူႇၼၼ်ႉ ၼႃႈတီႈဢုပ်ႉပိူင်ႇတူဝ်ၸဝ်ႈၵဝ်ႇၼၼ်ႉ ဢမ်ႇမီး။ တင်းတင်းတီႈႁဝ်းပဵၼ်သိုၵ်းၵမ်ၵွင်ႈသေ လီလႆႈဢဝ်ၵႅတ်ႇၶႄႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈတူဝ်ၸဝ်ႈၵဝ်ႇဢုပ်ႉပိူင်ႇ။ ၵူၺ်းၵႃႈ လႆႈယိၼ်းဝႃႈ ၶၢဝ်ႇပၢင်တိုၵ်းမႃးၸမ်ၼႆ ၼႅတ်ႈၶႅၼ်းဢဝ်ၶူဝ်းလဵင်းသွင်ႉပႅတ်ႈ ပၢႆႈၽေး ဢၼ်တၢင်းၵူၼ်းမိူင်းၼၼ်ႉ ၸွႆႈထႅမ်ၵႃႈၼႆႉၼၼ်ႉ လႆႈဝႃႈ သူမီးၵုင်ႇမီးမုၼ်တႄႉတႄႉၼႆႁႃႉ။ ငိုၼ်းၵႃႈၼၼ်ႉၵူၺ်း တေၵႂႃႇၸွႆႈထႅမ်ပိူၼ်ႈႁဵတ်းသင်၊ ဢၼ်ပိူၼ်ႈလႆႈလူႉသဵင်ႈသၢႆၸႂ်ၵႂႃႇၼၼ်ႉ လီၵႂႃႇဢမ်ႇၸွႆႈၼႆႁႃႉတေႃႈ။ မိူဝ်ႈၽွင်းၼႆႉ ပၢင်တိုၵ်းမၼ်းယဵၼ်ၵႂႃႇယဝ်ႉ ၼႅတ်ႈမႃးဢဝ်ၼႃႈဢဝ်တႃ ပွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆး ၸိူဝ်းလႆႈတူၵ်းတၢင်းယၢပ်ႇၽိုတ်ႇ လႄႈ ထၢင်ႇဝႃႈပိူၼ်ႈတေႁၼ်လီၵမ်ႉထႅမ်သူၼႆႁႃႉ။ ၵဝ်ၶႃႈယုမ်ႇယမ်ဝႃႈ ဢမ်ႇမီးၽႂ်ၶႃႈ။ ပႃးၵဝ်ၶႃႈၵေႃႉၼိုင်ႈၶႃႈ ဢမ်ႇယုၵ်ႉယွင်ႈ ဢမ်ႇဢဝ်ၵုင်ႇမုၼ်သူၼႃႇ တေလၢတ်ႈၼႄႁေ။ ပေႃးႁဝ်းမႃးတူၺ်းၼႃႈ ၵေႃႉႁပ်ႉငိုၼ်း လႄႈ ၵေႃႉမွပ်ႈငိုၼ်းၼၼ်ႉ ၵေႃႉမွပ်ႈငိုၼ်းတႄႉ ယုမ်ႉယူႇ၊ ၵူၺ်းၵႃႈ ၵေႃႉႁပ်ႉငိုၼ်းတႄႉ ၼႃႈတႃတႄႉ ဢမ်ႇၶႂ်ႈလၢတ်ႈယဝ်ႉၶႃႈၼႃႇ၊ ဢမ်ႇၶႂ်ႈလၢတ်ႈယဝ်ႉၶႃႈ။ ၵွပ်ႈပိူဝ်ႈသင်လႄႈ ဢမ်ႇၶႂ်ႈလၢတ်ႈဢႃႈ။ ငိုၼ်းတီႈဢၼ်ၶဝ်ၵႂႃႇၸိူဝ်းၼၼ်ႉ ပဵၼ်လွင်ႈဢၼ်ၶဝ်တဵၵ်းတဵင်မႃးတီႈႁဝ်းၵူၺ်း၊ သမ်ႉၶိုၼ်းမႃးဢဝ်တၢင်ႇၶၢဝ်ႇလူင်းႁေ ဢဝ်ၼႃႈ ၸိူင်ႉၼၼ်ၼႃႇ။ ပေႃးႁဝ်းမႃးတူၺ်းငဝ်းလၢႆးဢၼ်ၸိူဝ်းၼႆႉၼႆႉ မၼ်းလီၸႂ်လဵၵ်ႉ မၼ်းလီၸႂ်လဵၵ်ႉ ယွၼ်ႉသင်လႃႇၼႆ ယွၼ်ႉမီးၸုမ်းဢၢႆႈငိူဝ်ႈၶူဝ်းၶဵဝ်။ ပေႃးႁဝ်းမႃးတူၺ်းမိူင်းတႆးပွတ်းႁွင်ႇႁဝ်းၼႆႉၼႆႉ ယွၼ်ႉၽႂ်လႄႈႁဝ်းသုမ်းပၼ်ပိူၼ်ႈ လႆႈဝႃႈ ၸုမ်းသိုၵ်းငိူဝ်ႈၶူဝ်းၶဵဝ်တင်းပိုၵ်းၶႃႈၼႃႇ။ ပေႃးလၢတ်ႈတႄႉဝႃႈ ႁဝ်းဢမ်ႇထုၵ်ႇလီၼႄးၵၼ် ၵူၺ်းၵႃႈ လူဝ်ႇလႆႈပဵၼ်တွၼ်ႈသွၼ်ဢၼ်ဝႃႈၼၼ်ႉ ၵူၼ်းတႆး လုၵ်ႈလၢၼ်တႆး ၸိူဝ်ႉၶိူဝ်းတႆး လႆႈတၢႆယွၼ်ႉၼမ်ႉငိူဝ်ႈၶူဝ်းၶဵဝ် မိူင်းတႆးပွတ်းႁွင်ႇႁဝ်းၶႃႈၼၼ်ႉ ၵႃႈႁိုဝ်။ ဢၼ်တီႈၵႅတ်ႇၽူၼ် 18 ၵေႃႉၼၼ်ႉ လီၸဵပ်းၸႂ်တၢၼ်ႇႁိုဝ် ဢၼ်ဝႃႈၼၼ်ႉ ပဵၼ်ယွၼ်ႉဢၢႆႈငိူဝ်ႈၶူဝ်းၶဵဝ် ႁူမ်ႈသိုၵ်းလွႆ TNLA ႁေ ၶဝ်ႈလွၵ်ႇ တိုၵ်းပႅတ်ႈ RCSS မိူဝ်ႈၽွင်းၼၼ်ႉ မိူဝ်ႈၽွင်းၼၼ်ႉ ၸွင်ႇလီၸဵပ်းၸႂ်ၶႃႈ။ ဝူၼ်ႉမိူဝ်ႈလႂ် မႂ်ႇမိူဝ်ႈၼၼ်ႉ၊ ဝူၼ်ႉမိူဝ်ႈလႂ် ၸဵပ်းၸႂ်မိူဝ်ႈၼၼ်ႉ။ ဢၼ်ၼႆႉၶႃႈၼႃႇ ၸဵပ်းၸႂ်တႄႉ။ ၵွပ်ႈပိူဝ်ႈၼၼ်လႄႈ လွင်ႈၸဵပ်းၸႂ်ၼႆႉ တႃႇဝႃႈမၼ်းတေႁၢႆ သင်ဝႃႈမၼ်းပဵၼ်ယဵၼ်းၵေႃႈ ယဵၼ်းမၼ်းတေႁၢႆၵႂႃႇယဝ်ႉ၊ ႁွႆးၸဵပ်းမၼ်းၼၼ်ႉ တိုၼ်းႁၢႆၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈပိူင်ပဵၼ်ဢၼ်တီႈဝႃႈ ၼႃႈတီႈသွၼ်ႉ ၼႃႈတီႈသွၼ်ႉ ၼႂ်းဝၼ်းမိူဝ်ႈၼႆႉ ပိူၼ်ႈဢဝ်တိၼ်ထိပ်ႇႁူဝ်ၸဝ်ႈၵဝ်ႇ ပူၼ်ႉဢွၵ်ႇပိုၼ်ႉတီႈမူတ်းယဝ်ႉ ဢမ်ႇၸၢင်ႈသွၼ်ႉၽႂ်ယဝ်ႉ။ သမ်ႉၶိုၼ်းမႃးႁိမ်ၶိုၼ်းၼႂ်းၼႃႈတီႈ သိုၵ်းတႆးႁဝ်း RCSS ႁဝ်း မႃးႁိမ်ၼႃႈတီႈ ၸုမ်းပျီႇသူႉၸိတ်ႉ ၼႂ်းမိူင်းတႆး ပဵၼ်ၸုမ်းသိုၵ်းဢၼ်ၸၼ်ႉတႅမ်ႇလႄႈ ဢမ်ႇမီးပၢႆးဝူၼ်ႉ ဢမ်ႇမီးတၢင်းလႅတ်းသႅဝ်း ဢမ်ႇမီးလွင်ႈပၢႆးပိင်ႇၺႃႇ တႃႇတေၶိုၼ်ႈၸၼ်ႉသုင်ၼၼ်ႉၼႆႉ ဢမ်ႇမီးၶႃႈၼႃႇ။ တူၺ်းမိူဝ်ႈလႂ် ၸဵပ်းၸႂ်ၼႃႇ၊ ပဵၼ်ၸိူင်ႉႁိုဝ်ၵေႃႈ ၸဵပ်းၸႂ်တႄႉတႄႉၶႃႈၼႃႇ။ ပေႃးဝႃႈၵၢၼ်ၸဵပ်းၸႂ်ဢၼ်ဝႃႈၼႆႉ ႁဵတ်းၸိူင်ႉႁိုဝ်လႄႈ ပဵၼ်ၵၢၼ်ၸဵပ်းၸႂ်လႃႇ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းဢဝ်ၶၢဝ်ႇပွတ်းပွတ်းၸိူင်ႉၼႆ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၶႃႈၼေႃႈ။ လွင်ႈဢၼ်သိုၵ်းဝႃႉၶၢမ်ႈၶူင်းမႃးၼၼ်ႉၼႆႉ သတိပၵ်းတႃပႂ်ႉတူၺ်း လႄႈပဵၼ်ႁူပဵၼ်တႃ တွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇႁဝ်းၶႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပၵ်းတႃပႂ်ႉတူၺ်း။ ပေႃးႁဝ်းၶႃႈဢၢၼ်းတိုၵ်းၼႆႉ ႁႅင်းသိုၵ်းၼၼ်ႉ ႁဝ်းတေပၵ်းဝႆႉ ပႂ်ႉႁပ်ႉၽၢႆႇလဵဝ်ၼၼ်ႉ ယၢပ်ႇၶႃႈ။ ၵူၺ်းၵႃႈ ၼႂ်းၼႃႈတီႈၶဝ်ဢုပ်ႉပိူင်ႇၼၼ်ႉ ၸွင်ႇမၼ်းတေသုၵ်ႉသၵ်ႉ။ ဢၼ်ၼႆႉ ၽႅၼ်ၵၢၼ်ဢၼ်ၼႆႉၼႆႉ မၼ်းပဵၼ်ၽႅၼ်ၵၢၼ်သိုၵ်း ၶႃႈႁဝ်းဢမ်ႇၶႂ်ႈလၢတ်ႈၶႃႈ။ ၵူဝ်မၼ်းၵႂႃႇတုမ်ႉတိူဝ်ႉပၢႆးဝူၼ်ႉ လႄႈ ပၢႆးႁဵတ်းပိူၼ်ႈၼၼ်ႉၼႆႉ ၶႃႈႁဝ်းဢမ်ႇႁတ်းလၢတ်ႈ။ ဢၼ်ၼႆႉၶႃႈ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။